မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶႃႈ တီႈၼႂ်းၾဵတ်ႉသ်ပုၵ်ႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ထူပ်းၺႃးၵၼ်တင်းၶႃႈႁဝ်း ယိင်းႁိူၼ်းၶမ်းလႅင်းၼႆၶႃႈၼေႃႈ တီႈၼႂ်းတွၼ်ႈၵၢၼ် ဢပုမ်ႇသွၼ်ၸႂ်ၼႆၶႃႈဢေႃႈ။ ၶမ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ႁူဝ်ၶေႃႈဢပုမ်ႇႁဝ်းၶႃႈ မီးၸိုဝ်ႈဝႃႈ တၢႆၵွပ်ႈလေႃးၽယႂ်ႇၼႆၶႃႈ။ တေမႃးၽၢၵ်ႇတွၼ်ႈပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢပုမ်ႇႁူဝ်ၼႆႉ ဢဝ်မႃးတီႈၼႂ်းပပ်ႉႁဵၼ်းလိၵ်ႈတႆး ၸၼ်ႉ 3 ၼႆၶႃႈဢေႃႈ။ တီႈၼႂ်းၼႆႉၶႃႈ ဢေႃႈၶႃႈ လႄႈ မိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်ၼႆႉ ပဵၼ်ဝၼ်းထီႉ 14 လိူၼ်ထူၼ်ႈ 3 ၼႆၶႃႈၼေႃႈ ပီၶရိတ်ႉ 2018 လႄႈ လိူၼ်တႆးႁဝ်းၶႃႈ မိူဝ်ႈၼႆႉၵေႃႈပဵၼ် လိူၼ် 4 လွင်ႈ 13 ၶမ်ႈၼႆၶႃႈဢေႃႈ။ မိူဝ်ႈၽုၵ်ႈၵေႃႈတေပဵၼ်ဝၼ်းၽိတ်ႉ လိူၼ် 4 လပ်းၼႆၶႃႈၼေႃႈ။ ပေႃးမိူဝ်ႈႁိုဝ်းၵေႃႈပဵၼ်လိူၼ် 4 လပ်းၼႆၶႃႈ။ ပေႃးလိူၼ် 4 လပ်းၵႂႃႇယဝ်ႉၼႆၵေႃႈ လိူၼ် 5 ၵေႃႈသမ်ႉတေမႂ်ႇမႃးသေလႄႈ ၶၢဝ်းသွၼ်းၼမ်ႉၼႆၵေႃႈ ဢမ်ႇႁိုင်ဢမ်ႇၼၢၼ်းၵေႃႈ တေၽႅဝ်မႃးယဝ်ႉၼႆၶႃႈၼေႃႈ။ ပီၼိုင်ႈလႄႈတင်းပီၼိုင်ႈၼႆႉ ပူၼ်ႉၵႂႃႇၽႂ်းဝႃႈၽႂ်းၼႆၶႃႈၼေႃႈ ဢမ်ႇတၼ်းႁူႉတၼ်းႁၼ်ၼႆၶႃႈ။ ၵမ်းၼိုင်ႈၵေႃႈ သမ်ႉပေႃးတေၽႅဝ်လိူၼ် 5 သွၼ်းၼမ်ႉထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် ဢုပ်ႇဢူဝ်းၵၼ်ၼႆ မိူဝ်ႈတႄႇၼႆႉ တိုၵ်ႉဝူၼ်ႉယူႇဝႃႈ တေမႃး တေလၢတ်ႈလႃႈလီ ဢမ်ႇလၢတ်ႈလႃႈလီၼႆၼေႃႈ။ ၵွပ်ႈပိူဝ်ႈဝႃႈ ၸိူင်းၵေႃႈ သမ်ႉၸပ်းၸႂ်ဝႆႉ ၸိူင်းထႆး ၶျွင်ႈ 3 ဢိတ်းၼိုင်ႈ။ ၵူၺ်းၵႃႈ ပေႃးဢမ်ႇမႃးၼႆ သမ်ႉဢူၺ်းၵေႃႉၶဝ်သမ်ႉဝႃႈ ပေႃးဢမ်ႇလႆႈထွမ်ႇဢပုမ်ႇပီႈႁိူၼ်းၶမ်းၼႆ ဢမ်ႇပျေႃႇၼႆၶႃႈဝႃႈ။ ယွၼ်ႉၼၼ်လႄႈၵေႃႈ မႃးၶႆႈၼႄၵၼ်ၼႆ ဢိတ်းၼိုင်ႈ ဢမ်ႇႁိုင်ၵေႃႈ ပွတ်းပွတ်းၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈမႃးသိုပ်ႇထွမ်ႇတူၺ်းဢေႃႈၶႃႈၼေႃႈ။ ဢပုမ်ႇဢၼ်မီးၸိုဝ်ႈဝႃႈ တၢႆၵွပ်ႈလေႃးၽယႂ်ႇၼႆၶႃႈၼႃႇ။ ထွမ်ႇတူၺ်းၶႃႈ။ မိူဝ်ႈၵွၼ်ႇၵွၼ်ႇၼႆၶႃႈဝႃႈ တီႈၼႂ်းမိူင်းယၵ်ႉၶပူႇရၼၼ်ႉၼႆၶႃႈၼေႃႈ မီးသထေးၵႃႉဝူဝ်းလႅင် 500 ၼႆၶႃႈဝႃႈ။ သမ်ႉငိၼ်းၶၢဝ်ႇဝႃႈ တၢင်းမိူင်းသုဝၼ်ႇၼၽုမ်ႇပုၼ်ႉ ၶဝ်ႈသၢၼ်ၼႆႉ 1 ပေႇၼႆႉလႆႈ ၶမ်းလႅင် 1 ၵႅပ်ႈၼႆၶႃႈၼေႃႈ။ ၶဝ်ႈသၢၼ် 1 ပေႇၼႆႉလႆႈၶမ်းလႅင် 1 ၵႅပ်ႈၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၸင်ႇႁၢင်ႈႁႅၼ်းလင်ၶဝ်ႈသၢၼ်တၢင်ႇဝူဝ်းၼႆၶႃႈဝႃႈ ၸူဝ်းဢဝ်တင်းလုၵ်ႈလဵင်ႉႁႂ်ႈလႄႈ ဢွၵ်ႇၵႂႃႇၵႃႉတၢင်းမိူင်းပုၼ်ႉၼႆၶႃႈၼေႃႈ။ ၽိူဝ်ႇဢၼ်ၽွင်းဢၼ်ၶဝ်ၵႂႃႇႁွတ်ႈၽႅဝ်ၸွမ်းတႃႈၸွမ်းတၢင်း တီႈၼႂ်းထိူၼ်ႇလူင်တီႈၼိုင်ႈၼႆႉၼႆၶႃႈ ၶဝ်ၸင်ႇဢွၼ်ၵၼ်ပူတ်းဝူဝ်းသေယဝ်ႉလႄႈ ႁႃၽိုၼ်းမႃးသႂ်ႇၾႆးၼၼ်ႉၶႃႈၼေႃႈ တႃႇတေႁုင်ၶဝ်ႈႁုင်ၼမ်ႉၼႆၶႃႈဢေႃႈ။ မိူဝ်ႈၽွင်းယၢမ်းၼၼ်ႉၼႆၶႃႈဝႃႈ တႂ်ႈမုၵ်ႉၾႆးၼၼ်ႉ သမ်ႉမီးဝႆႉႁႄႈတွင်လႅင် ၵွပ်ႈပိူဝ်ႈဝႃႈ ႁႅင်းၾႆးမႆႈၼႃႇလႄႈၼႆ တွင်လႅင်ၼၼ်ႉၵေႃႈ ၸိူမ်ႁေဢွၵ်ႇမႃးၼႆၶႃႈဝႃႈ။ သထေးၼႆႉ လႆႈႁၼ်ၸိူင်ႉၼၼ်ယဝ်ႉႁေလႄႈ ၸင်ႇၸႂ်ႉလုၵ်ႈလဵင်ႉမၼ်းၼႆႉ ၶုတ်းတူၺ်းၼႆၶႃႈဝႃႈ။ ၽိူဝ်ႇဝႃႈၶုတ်းတူၺ်းၼႆ သမ်ႉလႆႈႁၼ်တွင်လႅင်ၼမ်ဝႃႈၼမ်ၼႆၶႃႈၼေႃႈ။ ၽိူဝ်ႇပဵၼ်ၸိူင်ႉၼၼ်ၼႆ ၽိူဝ်ႇဝႃႈလႆႈတွင်လႅင်ယဝ်ႉၼႆ ၶဝ်ႈသၢၼ်ဢၼ်ၶဝ်တၢင်ႇမႃးၼၼ်ႉၵေႃႈ သမ်ႉထွၵ်ႇပႅတ်ႈသဵင်ႈသဵင်ႈၼႆၶႃႈဝႃႈ။ ၵေႃႈၼႆ သမ်ႉၶိုၼ်းဢဝ်တွင်လႅင်ၼၼ်ႉတၢင်ႇၼႆၶႃႈၼေႃႈ။ ႁဵတ်းၸိူင်ႉၼၼ်ႁေလႄႈ ပေႃႈလဵင်ႉၶဝ်ၼႆႉ သမ်ႉလႆႈႁၼ်တွင်လႅင်ယဝ်ႉၼႆ ၼႂ်းၸႂ်မၼ်းၼႆႉ သမ်ႉဝူၼ်ႉထႅင်ႈၼၼ်ႉၶႃႈၼေႃႈ။ ပေႃးဝႃႈမီးတွင်လႅင်ၸိူင်ႉၼႆၼႆ ယူႇၶႄႇတႂ်ႈမၼ်းၼႆႉ ၶႄႇတေမီးထႅင်ႈသေၸိူဝ်ႉသေပိူင်ယူႇၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈၸိူင်ႉၼၼ်ၼႃႇၼႆ ၶိုၼ်းဢွၼ်လုၵ်ႈလဵင်ႉမၼ်းႁေလႄႈ ၶုတ်းထႅင်ႈၼႆၶႃႈဝႃႈ။ ၽိူဝ်ႇၶုတ်းထႅင်ႈၼႆ သမ်ႉႁၼ်တုမ်ငိုၼ်းၼႆၶႃႈဝႃႈ။ တုမ်ငိုၼ်းၼႆ ငိုၼ်းဢၼ် ဢမ်ႇၸႂ်ႈဝႃႈငိုၼ်းၸေႈၶႃႈၼႃႇ ပဵၼ်ငိုၼ်းဢၼ်ၽိူၵ်ႇၽိူၵ်ႇ ဢၼ်ႁဝ်းၶႃႈဢဝ်မႃးႁဵတ်းသၢႆၶေႃးဝႃႈ ပေႇႁူဝႃႈ ၵႂၢင်းသႅင်ဝႃႈ ဝႅၼ်ပၢႆႉဝႃႈ ၸိူဝ်းၼႆႉၼၼ်ႉၶႃႈၼေႃႈ။ ဢဝ်မႃးႁဵတ်း သၢႆဢႅဝ် ဢဝ်မႃးႁဵတ်းဢၼ်သူၵ်ႇႁူဝ်ဝႃႈ ဢဝ်မႃးႁဵတ်းလၢႆလၢႆမဵဝ်းၶႃႈၼႃႇ ငိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈဢဝ်ငိုၼ်းၼႆႉ ႁဵတ်းၵွၼ်ႈႁဵတ်းၶႅပ်းႁေလႄႈ ၸၢႆႇၵၼ်ၼႂ်းၵၢတ်ႇၼၼ်ႉၶႃႈၼေႃႈ။ ၽွင်းဢၼ်တေဢမ်ႇပႆႇမီးငိုၼ်းၸေႈ ၸိူင်ႉၵႃႈပၢၼ်တေႃႈလဵဝ်ၼႆႉၼၼ်ႉၶႃႈၼႃႇ။ ၽိူဝ်ႇဝႃႈပဵၼ်ၸိူင်ႉၼၼ်ၼႆၶႃႈ ၵမ်းၼႆႉ ပေႃႈလဵင်ႉၶဝ်ၼႆႉ သမ်ႉဝူၼ်ႉၼၼ်ႉၼေႃႈ။ ၽိူဝ်ႇဢွၼ်ၵၼ်ၶုတ်းယဝ်ႉၼႆ သမ်ႉလႆႈမႃးတုမ်ငိုၼ်းၼႆၶႃႈဝႃႈ။ ၽိူဝ်ႇဝႃႈႁၼ်တုမ်ငိုၼ်းယဝ်ႉၼႆ ၵမ်းၼႆႉ ၶဝ်ၶိုၼ်းဢဝ်တွင်လႅင်ၼၼ်ႉၶႃႈၼေႃႈ ဢၼ်ၶဝ်လႆႈမႃးၵမ်ႈဢွၼ်တၢင်းၼၼ်ႉ ထွၵ်ႇပႅတ်ႈသဵင်ႈသဵင်ႈႁေၵေႃႈ သမ်ႉၶိုၼ်းဢဝ်တုမ်ငိုၼ်းၼႆႉ သႂ်ႇၼႂ်းၼိူဝ်လေႃႉၶဝ်ၼႆၶႃႈဝႃႈ တၢင်ႇၼိူဝ်လေႃႉၶဝ်။ ၽိူဝ်ႇဝႃႈၵမ်းၼၼ်ႉၼႆ ၼႂ်းၸႂ်ပေႃႈလဵင်ႉၶဝ်ၼႆႉ သမ်ႉဝူၼ်ႉထႅင်ႈၼၼ်ႉၼေႃႈ ပေႃးဝႃႈမီးငိုၼ်းၸိူင်ႉၼႆလႄႈ ႁဵတ်းႁိုဝ်ၵေႃႈ ၽၢႆႇတၢင်းတႂ်ႈၼႆႉ တေမီးထႅင်ႈႁေမဵဝ်းမဵဝ်းၼႆၶႃႈဝႃႈၼႃႇ ဝူၼ်ႉထႅင်ႈၼႆၶႃႈၼႆႉ။ ၽိူဝ်ႇၸိူင်ႉၼၼ်ၼႆ ၸင်ႇဢွၼ်ၵၼ်ၶုတ်းထႅင်ႈၼႆၶႃႈဝႃႈ။ ၽိူဝ်ႇဝႃႈၶုတ်းထႅင်ႈၼႆ သမ်ႉလႆႈၶမ်းၼႆၶႃႈဝႃႈ ၵမ်းၼႆႉ။ ၽိူဝ်ႇဝႃႈလႆႈၶမ်းယဝ်ႉၼႆ သမ်ႉၶိုၼ်းဢဝ်ငိုၼ်းဢၼ်ၵွၼ်ႈငိုၼ်းၼၼ်ႉ ထွၵ်ႇပႅတ်ႈသဵင်ႈသဵင်ႈႁေ သမ်ႉဢဝ်ၶမ်းၼႆႉ တၢင်ႇၼိူဝ်လေႃႉၶဝ်ထႅင်ႈၼႆၶႃႈဝႃႈၼႃႇ။ ၽိူဝ်ႇဝႃႈပဵၼ်ၸိူင်ႉၼၼ်ယဝ်ႉၼႆ ၵမ်းၼႆႉ သမ်ႉပႆႇၸူးၼႆၶႃႈဝႃႈ။ လူဝ်ႇႁိုဝ်ၵေႃႈ ပေႃးဝႃႈမီးၶမ်းယဝ်ႉၼႆ တၢင်းတႂ်ႈၶမ်းၼႆႉ တေမီးထႅင်ႈႁေမဵဝ်းမဵဝ်းၼၼ်ႉၶႃႈၼေႃႈ။ ၸႂ်လေႃးၽၵူၼ်းႁဝ်းၼႆႉ ပဵၼ်ၼၼ်ယဝ်ႉၶႃႈ။ ၵေႃႈၶုတ်းထႅင်ႈၼႆ ၽိူဝ်ႇၶုတ်းထႅင်ႈၼႆ သမ်ႉလႆႈသႅင်ၼႆၶႃႈဝႃႈ။ ၽိူဝ်ႇဝႃႈလႆႈသႅင်ယဝ်ႉၼႆ ၵမ်းၼႆႉ သမ်ႉၶိုၼ်းဢဝ်ၶမ်းၼၼ်ႉ ထွၵ်ႇပႅတ်ႈသဵင်ႈသဵင်ႈႁေ ဢဝ်သႅင်ၼႆႉ ၶိုၼ်းတၢင်ႇၼိူဝ်လေႃႉၶဝ်ၼႆၶႃႈၼေႃႈ။ ၽိူဝ်ႇဝႃႈတၢင်ႇၼိူဝ်လေႃႉယဝ်ႉၼႆ ၵမ်းၼႆႉ ဢၼ်မီးၵႃႈၶၼ်လိူဝ်သေတွင်းၼႆႉ သမ်ႉပဵၼ်ငိုၼ်းၼေႃႈ၊ ဢၼ်မီးၵႃႈၶၼ်လိူဝ်သေငိုၼ်း သမ်ႉပဵၼ်ၶမ်း၊ ဢၼ်မီးၵႃႈၶၼ်လိူဝ်သေၶမ်း သမ်ႉပဵၼ်သႅင်ၼႆ ၵမ်းၼႆႉ ပေႃႈလဵင်ႉၼႆႉၵေႃႈ သမ်ႉပႆႇၸူးၶႃႈဝႃႈၼႆ လႆႈသႅင်ႁႃႉ ပေႃးတဵမ်လေႃႉ ၵူႈလေႃႉလေႃႉၶႃႈၼေႃႈ တေလႆႈဝႃႈ ၵူႈသိူင်းဢဝ်ၼၼ်ႉၶႃႈၼႃႇ တဵမ်လေႃႉလူင်းဝႆႉ ၵူႈလမ်းလမ်းဢဝ်ၼႆၵေႃႈ ႁမ်ႉပႆႇႁၢၼ်ႉၸႂ်ၼႆၶႃႈဝႃႈ။ မၼ်းသမ်ႉဝူၼ်ႉထႅင်ႈဝႃႈ ႁဵတ်းႁိုဝ်ၵေႃႈ ၽၢႆႇတၢင်းတႂ်ႈသႅင်ၼၼ်ႉ တေမီးထႅင်ႈႁေ မဵဝ်းမဵဝ်းယူႇၼႆၶႃႈဝႃႈ။ ႁဵတ်းၸိူင်ႉၼၼ်ႁေလႄႈ တင်းလုၵ်ႈလဵင်ႉ တင်းပေႃႈလဵင်ႉ ဢွၼ်ၵၼ်လူင်းၵႂႃႇႁေ ၶုတ်း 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 တိၵ်းတိၵ်းၼႆ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူးၼေႃႈ။ ပေႃးၶုတ်းဢိတ်းၼႆ လႆႈတွင်း၊ ပေႃးၶုတ်းထႅင်ႈဢိတ်း လႆႈငိုၼ်း၊ ၶုတ်းထႅင်ႈဢိတ်း လႆႈၶမ်း၊ ၶုတ်းထႅင်ႈဢိတ်း လႆႈသႅင်ၼႆ မၼ်းသမ်ႉပေႃးတေလိူၵ်ႈတၢၼ်ႇလႂ်ယဝ်ႉၶႃႈၼႃႇ။ ၵမ်းၼႆႉၵေႃႈ ဢမ်ႇပႆႇၸူးၼႆၶႃႈဝႃႈၼႆ။ ပေႃႈလဵင်ႉၼႆႉ လႆႈသႅင်တဵမ်လေႃႉမၼ်းမူတ်း ၵူႈလမ်းလမ်းဢဝ်ၼႆၵေႃႈ ၶုတ်းထႅင်ႈၼႆ။ ၵမ်းလိုၼ်းသုတ်းမႃးၵေႃႈ ယွၼ်ႉပိူဝ်ႈဝႃႈ လုၵ်းဢၼ်ၶဝ်ၶုတ်းၼၼ်ႉ မၼ်းလိုၵ်ႉႁႅင်းၼႃႇဢႃးလႃးယဝ်ႉၼႆလႄႈ ဢဝ်လိၼ်လူင်ၼၼ်ႉ ၵူၼ်ႇသႂ်ႇၶဝ် ထူမ်ပႅတ်ႈႁူးသႅင်ၼၼ်ႉဢေႃႈၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈၶဝ် ပေႃႈလဵင်ႉလုၵ်ႈလဵင်ႉတင်းသဵင်ႈ တၢႆၶမ်ႁူးပႅတ်ႈတီႈၼၼ်ႈ။ တၢႆတီႈၼႂ်းထၢင်ၶုတ်းသႅင်ၼၼ်ႉၼႃႇၼေႃႈ။ ၶုတ်းသႅင် ၶုတ်းငိုၼ်း ၶုတ်းၶမ်း ႁဵတ်းၸိူင်ႉၼၼ်ၶႃႈ။ ဢွၼ်ၵၼ်တၢႆပႅတ်ႈ တင်းၸုမ်းတင်းၸိူဝ်း တင်းပေႃႈလဵင်ႉလုၵ်ႈလဵင်ႉၼၼ်ႉၶႃႈၼႃႇၼေႃႈ။ ဢူၺ်း ပဵၼ်ႁိုဝ်ဝႆႉၶႃႈလႃႇ လေႃးၽယႂ်ႇၵေႃႈ ၸၢင်ႈႁၢမ်းၵိၼ်ၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ မိူၼ်ၼၼ်ၼႆၶႃႈဝႃႈ။ မိူဝ်ႈၽွင်းႁဝ်းၵေႃႈလဵၵ်ႉလဵၵ်ႉၼႆႉ ႁဝ်းတေမုင်ႈမွင်းၶႂ်ႈလႆႈတၢင်းလဵၼ်ႈဢွၼ်ႇႁၢင်ႈလီလီ ၶႂ်ႈလႆႈ ပေႃးပဵၼ်ၽူႈယိင်းၼႆၵေႃႈ တေၶႂ်ႈလႆႈၵူၼ်းၵေႃႇဢွၼ်ႇႁၢမ်း ၼၼ်ႉၵေႃႈ တေၶႂ်ႈလႆႈၶႅပ်းတိၼ်လဝ်းလဝ်းဢွၼ်ႇ ၶႅပ်းတိၼ်ၸဝ်ႈယိင်းႁၢမ်း ၼၼ်ႉၵေႃႈ သိူဝ်ႈၶူဝ်းၸဝ်ႈယိင်းဢွၼ်ႇႁၢမ်း ၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းၸၢႆးၼႆၵေႃႈဝႃႈ ၶႂ်ႈလႆႈၵႃးၵေႃႇ ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉၼႆ။ ပေႃးယႂ်ႇမႃးထႅင်ႈဢိတ်းၵေႃႈ ၸႂ်ဢၼ်ၶႂ်ႈလႆႈၼၼ်ႉၵေႃႈ ႁမ်ႉလႅၵ်ႈလၢႆႈမႃးၼၼ်ႉၶႃႈၼေႃႈ။ ပေႃးပဵၼ်မၢဝ်ႇပဵၼ်သၢဝ်မႃးၼႆၵေႃႈ ႁမ်ႉတေၶႂ်ႈမီးႁင်ၼေႃႈ။ သမ်ႉၶႂ်ႈမီးၶူဝ်းမႂ်ႇမႂ်ႇဢွၼ်ႇ ၼုင်ႈၼႄၵၼ်ၼၼ်ႉၼႃႇၼေႃႈ။ မၢဝ်ႇဢွၼ်ႇၵေႃႈ တေၶႂ်ႈၼုင်ႈၼႄသၢဝ် သၢဝ်ဢွၼ်ႇၵေႃႈ သမ်ႉၶႂ်ႈၼုင်ႈၼႄမၢဝ်ႇ ႁႂ်ႈမၼ်းၶႂ်ႈႁၢင်ႈၶိူင်ႈႁဵတ်းႁၢင်ႈမႃး။ ၽိူဝ်ႇဝႃႈပူၼ်ႉပၢၼ်မၢဝ်ႇဢွၼ်ႇသၢဝ်ဢွၼ်ႇမႃးယဝ်ႉၼႆၵေႃႈ လႆႈၵေႃႈ ႁမ်ႉၶႂ်ႈႁႃငိုၼ်းဢဝ်ၼေႃႈ။ ၶႂ်ႈႁႃငိုၼ်းႁေၵေႃႈ ၶႂ်ႈႁွႆႈငိုၼ်း ၶႂ်ႈႁွႆႈၶမ်း ယဝ်ႉၵေႃႈ ၶႂ်ႈမီးငိုၼ်းတဵမ်ဢႅပ်ႇႁေၵေႃႈ ၵႂႃႇလႄႇဝၢၼ်ႈတႂ်ႈမိူင်းၼိူဝ် ၵႂႃႇလႄႇတၢင်းၼၼ်ႉတၢင်းၼႆႉ ၵႂႃႇၵိၼ်ပျေႃႇတၢင်းပုၼ်ႉတၢင်းၼႆႉၼႆ တေပဵၼ်ၸိူင်ႉၼႆ။ ၽိူဝ်ႇဝၢႆးသေၼၼ်ႉမႃးၵေႃႈ ႁမ်ႉပဵၼ်ပၢၼ်ဢၼ်တႄႇၼႃႈႁိူၼ်းမႃးၼႆၵေႃႈ ပုၼ်ႈတႃႇၼႃႈႁိူၼ်းတႃယေး သမ်ႉပေႃးတေလႆႈမီးၵိၼ် မီးယူႇ မီးၼုင်ႈ မီးၸၢႆႇၼၼ်ႉၼႆ သမ်ႉတေလႆႈၶတ်းၸႂ်ႁႃငိုၼ်း။ ပေႃးမီးငိုၼ်းဢဝ် ႁမ်ႉၶႂ်ႈလႆႈၵႃး၊ ပေႃးမီးၵႃး ႁမ်ႉၶႂ်ႈလႆႈႁိူၼ်းတိုၵ်းဢုတ်ႇၼႆၶႃႈ။ လေႃးၽၵူၼ်းႁဝ်းၼႆႉ ဢမ်ႇသုတ်းဢမ်ႇတိူၵ်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၽိူဝ်ႇဝႃႈၸိူင်ႉၼၼ်ယဝ်ႉၼႆၵေႃႈၼႆ မိူဝ်ႈလႆႈၵႃးႁေ လႆႈႁိူၼ်းႁေ မီးၵူႈလွင်ႈၵူႈဢၼ်ၼၼ်ႉၼႆ သမ်ႉလေႃးၽယႂ်ႇၶႃႈ။ မီးလမ်း ဢမ်ႇပေႃးၶႂ်ႈလႆႈထႅင်ႈလမ်းၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်လမ်းမႄႈသူ ဢၼ်ၼႆႉပဵၼ်လမ်းပေႃႈသူ ဢၼ်ၼႆႉပဵၼ်လမ်းလုၵ်ႈၸၢႆး ဢၼ်ၼႆႉပဵၼ်လမ်းလုၵ်ႈယိင်း ဢၼ်ၼႆႉပဵၼ်လမ်းဢူႈထဝ်ႈ ဢၼ်ၼႆႉပဵၼ်လမ်းဢူႈမႄႈ ဢူႈမႄႈဝႃႈ ဢၼ်ၼႆႉပဵၼ်လမ်းမႄႈထဝ်ႈ။ သမ်ႉပေႃးၸေးၵေႃႉၼႃႇ လူဝ်ႇလႆႈမီးၵေႃႉလမ်းလမ်းထႅင်ႈၵွၼ်ႇ။ ယဝ်ႉၵေႃႈ ပေႃးဝႃႈမီးၵႃးၵေႃႉလမ်းလမ်းဢၼ်ၼႆႉၵေႃႈ ၼၼ်ႉပႆႇၸူး ႁမ်ႉတေၶႂ်ႈလႆႈႁိူဝ်းမိၼ်သုၼ်ႇတူဝ်ၼႆ ႁႄႇလီႇၶွပ်ႉတႃႇၼႆထႅင်ႈၼေႃႈ။ ၸႂ်လေႃးၽၵူၼ်းႁဝ်းၼႆႉၶႃႈၼႃႇ ပဵၼ်ၸိူင်ႉၼၼ်။ ယဝ်ႉၵေႃႈ ႁိူၼ်းၼႆႉ ပေႃးဝႃႈမီးၼိုင်ႈလင်ဢၼ်ၼႆႉ လူဝ်ႇမၼ်းတေၵႅပ်ႈၼႃႇ သုၵ်ႉသၵ်ႉၼႃႇၼႆ ၵႂႃႇႁဵတ်းႁိူၼ်းထႅင်ႈတီႈ ထႅင်ႈဝဵင်း ၼိုင်ႈဝဵင်းၼႆႉ မီးၼိုင်ႈလင် ၼိုင်ႈလင် ၼိုင်ႈလင်ၼႆ လူင်းၵႂႃႇထႅင်ႈၼႆ ႁႃ ငိုၼ်းၼႆႉၵေႃႈ ႁႃသမ်ႉဢမ်ႇသုတ်းသဵင်ႈၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ႁႃသမ်ႉပေႃးတၢႆပႅတ်ႈၵေႃႈမီး။ ၵေႃႈပႃးတင်းသူၵေႃႈ ႁေႃးႁႃတင်းသဵင်ႈဢဝ်လႄႈၼႃႇ။ ၸွင်ႇဝႃႈၸိူင်ႉၼၼ်ၼႃႇ ႁႃငိုၼ်းၼႆႉ ႁမ်ႉပေႃးတၢႆပႅတ်ႈငိုၼ်း။ ပေႃးတၢႆၵႂႃႇမႃးၵေႃႈ သမ်ႉလႆႈၵႂႃႇၵွၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ႁႃၵေႃႈႁႃႁေ ယဝ်ႉၵေႃႈ ဢၼ်ထုၵ်ႇလီၸၢႆႇၵိၼ် ပုၼ်ႈတႃႇတူဝ်ႁဝ်း သမ်ႉပေႃးတေလႆႈမီးဢဵၼ်ႁႅင်း ႁႂ်ႈပေႃးမီးဢႃႇႁႃႇရတဵမ်ထူၼ်ႈႁေလႄႈ ၵႅၼ်ႇၶႅင်မီးႁႅင်း ၵႅၼ်ႇၶႅင်ႁႅင်းၵိုၼ်းၼၼ်ႉၼႆၵေႃႈ ထုၵ်ႇလီလႆႈၵိၼ်ပၼ်ဢၼ်တေမီးႁႅင်း။ ပေႃးဝႃႈဢမ်ႇၶႂ်ႈၵိၼ်ၼိူဝ်ႉသတ်းၼႆၵေႃႈ ဢမ်ႇပဵၼ်သင် ၵိၼ်တႄႇၸဵမ်ထူဝ်ႇဝႃႈ ငႃးဝႃႈ ဢႃႇလူးဝႃႈ မၼ်းဝႃႈ ဢၼ်ၸိူဝ်းၼႆႉ ဢၼ်တီႈထၢတ်ႈမၼ်းမိူၼ်ၼိူဝ်ႉၼၼ်ႉၼႃႇၼေႃႈ မီးတင်းၼမ်တင်းလၢႆၼႆၵေႃႈ ၵိၼ်ပၼ်ၸိူဝ်းၼၼ်ႉႁေ ႁႂ်ႈတူဝ်ႁဝ်းမီးႁႅင်း။ ယဝ်ႉၵေႃႈ ပီႈၼွင်ႉၶဝ် တီႈဢၼ်ၵႂႃႇႁဵတ်းၵၢၼ်မိူင်းၵႆၶႃႈၼႃႇ ႁဝ်းၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၼွင်ႉၸိူဝ်ႉၶိူဝ်း ၵႂႃႇယူႇတီႈၵႆၼႆၵေႃႈ လုမ်းလႃးတူဝ်ႁဝ်းလီလီ။ မၢင်ၸိူဝ်းၵေႃႈ ယွၼ်ႉပိူဝ်ႈၵုမ်ႇႁႃငိုၼ်းၵူၺ်းၼၼ်ႉၼႃႇၼေႃႈ ႁႃငိုၼ်းၵၢင်ဝၼ်းႁေ ၵႃႈႁႃပႃးၵၢင်ၶိုၼ်းထႅင်ႈ ႁဵတ်းၵၢၼ်သွင်ၶၢဝ်းၼၼ်ႉၼႃႇၼေႃႈ။ ၵၢင်ဝၼ်းၵေႃႈႁဵတ်း ၵၢင်ၶိုၼ်းၵေႃႈႁဵတ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပႃးယူႇလီတူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇတၼ်းလႆႈတူၺ်းတဵမ်ထူၼ်ႈႁေၼႆ ဢမ်ႇယူႇလီႁေၵေႃႈ ၵႂႃႇၶိုၼ်ႈႁူင်းယႃ ယႃဢမ်ႇတၼ်းၶိုၼ်းႁေ တၢႆပႅတ်ႈၼႆၵေႃႈမီးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶိင်ႇၼွၼ်းၼႆၵေႃႈ လူဝ်ႇလႆႈၼွၼ်းပၼ် ၶၢဝ်းယၢမ်းၼွၼ်းႁဝ်း တီႈဢေႇသုတ်းၼႆႉ လူဝ်ႇလႆႈမီးမွၵ်ႈ 5 ၸူဝ်ႈမူင်း တီႈဢေႇသုတ်းၶႃႈၼႃႇ။ ပေႃးဝႃႈမီးၶၢဝ်းယၢမ်းၼႆၵေႃႈ ၼွၼ်းပၼ်မွၵ်ႈ 7 ၸူဝ်ႈမူင်း 8 ၸူဝ်ႈမူင်း ၸိူဝ်းၼႆႉၵေႃႈလႆႈယူႇ။ မၼ်းတေလႆႈၼွၼ်းဢိမ်ႇ ပေႃးၼွၼ်းဢိမ်ႇၼႆၵေႃႈ ဢွၵ်းဢေႃႁဝ်းၵေႃႈတေလီ တေလႅတ်းတေၽၢႆ ယဝ်ႉၵေႃႈတေဢမ်ႇၶႂ်ႈလပ်းၶႂ်ႈၼွၼ်းၵၢင်ဝၼ်းၼၼ်ႉၼႃႇၼေႃႈ။ ၸိူင်ႉၼၼ်ႁေ ယဝ်ႉၵေႃႈထႅင်ႈဢၼ်ၼိုင်ႈ မီးသင်ထႅင်ႈၼႆ လူဝ်ႇလႆႈလၢတ်ႈၼႆႉ မီးၼမ်ၼႃႇ။ ပေႃးဝႃႈမႃးလၢတ်ႈၸိူင်ႉၼႆ ဢၼ်ၼႆႉလိုမ်းဝႃႈ မိူဝ်ႈၽွင်းမိူဝ်ႈပႆႇလၢတ်ႈၼၼ်ႉဝႃႈ ဢၼ်ၶႂ်ႈလၢတ်ႈၼႆႉ မီးၼမ်ၼႃႇၼႆၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ ဝူင်ႈဝၢင်းၼႆႉၵေႃႈ ငိုၼ်းထႆးၵေႃႈၵႃႈၼၼ်ႉၼႃႇၼေႃႈ 2300 ပၢႆ 2400 မွၵ်ႈၵႃႈၼၼ်ႉၵေႃႈ လႆႈ 100,000 ဢေႃႈၶႃႈၼႃႇ။ ပေႃးၸိူင်ႉၼၼ်ၼႆ မိူဝ်ႈလဵဝ်ၵေႃႈ ၸမ်တေထိုင်လိူၼ် 5 သွၼ်းၼမ်ႉယဝ်ႉၼႆ ဢူၺ်းၵေႃႉၶဝ် ယႃႇပေလိုမ်းၶႃႈၼႃႇ သူင်ႇငိုၼ်းပၼ်ပေႃႈမႄႈ ႁႂ်ႈလႆႈၵိၼ်လႆႈလူႇ။ ယဝ်ႉၵေႃႈ ၵမ်းဢိၼ်ႇ သဵင်ၵႃႈလင်ၼႃႇ။ ထႅင်ႈဢၼ်ၼိုင်ႈ မိူင်းႁဝ်းၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ပဵၼ်လိူၼ် 4 ၶႃႈၼေႃႈ ပွႆးသၢင်ႇလွင်းၼႆႉ ၼမ်ဝႃႈၼမ် ၵမ်းပဵၼ်ပွႆးတၢင်းၼၼ်ႉ ပဵၼ်ပွႆးတၢင်းၼႆႉ ၵမ်းပွႆးသၢင်ႇလွင်း ၵမ်းပွႆးတၢင်ႇထီး ၵမ်းပီႈၵွၼ်းငိုၼ်း ၵမ်းပွႆးၺီႇလႃႇၶၢမ်ႇ ၵမ်းတေပွႆးဢီႈသင်ဢီႈသင်ၵေႃႈ ဢမ်ႇႁူႉ ၼမ်ၼႃႇၼႅၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃႈမႄႈမိူင်းႁဝ်းၶႃႈၼႆႉၵေႃႈ လူဝ်ႇၸႂ်ႉတိုဝ်းငိုၼ်းတင်းၼမ်။ ပေႃးမီးဢၼ်လိူဝ်ၵိၼ်လိူဝ်ၸၢႆႇၼႆၵေႃႈ သူင်ႇမႃးမႅင်ႇၽွင်ႈ။ ၵူၺ်းၵႃႈဝႃႈ သူင်ႇမႃးပၼ်ၼႆၵေႃႈ လူဝ်ႇလၢတ်ႈပိူၼ်ႈပၼ်ၼႃႇၼေႃႈ ပဵၼ်ငိုၼ်းၵၼ်ႇတေႃး ပေႃႈၶဝ်ၶႂ်ႈၸႂ်ႉၸၢႆႇသင် မႄႈၶဝ်ၶႂ်ႈၸႂ်ႉၸၢႆႇသင်ၵေႃႈ တဵမ်တီႈၶႃႈ။ လူဝ်ႇလႆႈဝႃႈၸိူင်ႉၼႆပၼ်ပႃး။ ယဝ်ႉၵေႃႈ ၵႂၢမ်းၵူၼ်းမိူဝ်ႈၵွၼ်ႇၶဝ်ဝႃႈဝႆႉၼႆၶႃႈဝႃႈ ပေႃးမီးငိုၼ်းႁႂ်ႈလႅၵ်ႈၶမ်း၊ ပေႃးမီးၶမ်းႁႂ်ႈလႅၵ်ႈသႅင်၊ ပေႃးမီးသႅင်ႁႂ်ႈလႅၵ်ႈပိင်ႇၺႃႇတၢင်းႁူႉၼႆၶႃႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မီးငိုၼ်းလၢႆလၢႆၵေႃႈ ဢမ်ႇပႆႇၵုမ်ႇထူၼ်ႈ၊ သမ်ႉလူဝ်ႇမီးၶမ်း၊ မီးၶမ်းလၢႆလၢႆၵေႃႈ ဢမ်ႇပႆႇၵုမ်ႇထူၼ်ႈ ထုၵ်ႇလီမီးသႅင်ပႃး၊ မီးသႅင်လၢႆလၢႆၵေႃႈ ဢမ်ႇပႆႇၵုမ်ႇထူၼ်ႈ သမ်ႉလူဝ်ႇလႆႈမီးပိင်ႇၺႃႇတၢင်းႁူႉတၢင်းမေႃ ဢၼ်တေမႃးၸႂ်ႉတိုဝ်းၼႂ်းၸူဝ်ႈၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢိင်ၼိူဝ်ဢပုမ်ႇႁဝ်းၶႃႈ တၢႆၵွပ်ႈလေႃးၽယႂ်ႇသေလႄႈ မႃးဢုပ်ႇဢူဝ်းၵၼ်။ ဢူဝ်ႇၶေႇ ၵူႈၶမ်ႈၶမ်ႈၼႆႉ ပဵၼ်ၶႃႈၵေႃႈ လၢတ်ႈလၢႆလၢႆၶႃႈၼႃႇ။ ဢူၺ်းၵေႃႉၶဝ် ဢၼ်တီႈထွမ်ႇဢပုမ်ႇႁဝ်း ဢၼ်ငိၼ်းထွမ်ႇ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈလၢတ်ႈၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉမႃးလႆႈၶႃႈ။ လိၵ်ႈတႆးတီႈၼႂ်းၶိူင်ႈၼႆႉ လိၵ်ႈတႆးသေႃႇၵျီႇၵေႃႈ ဢၢၼ်ႇလႆႈယူႇ၊ လိၵ်ႈတႆးယူႇၼီႇၶူတ်ႉၵေႃႈ ဢၢၼ်ႇလႆႈယူႇၶႃႈ။ တေဢၢၼ်ႇပၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႃႈလႆႈဢၢၼ်ႇယဝ်ႉၼႆ ၶႃႈတေတဵၵ်းပၼ်ႁူဝ်မႄႈမိုဝ်းၶိုၼ်း။ ပေႃးဝႃႈၶႃႈဢမ်ႇပႆႇလႆႈတဵၵ်းႁူဝ်မႄႈမိုဝ်းၸိူင်ႉၼႆၶိုၼ်းၼႆ လႆႈဝႃႈဢမ်ႇပႆႇလႆႈဢၢၼ်ႇၶႃႈၼႃႇ။ ပွင်ႇၸႂ်ပၼ်ဢိတ်းၼိုင်ႈၼႆၶႃႈဢေႃႈ။ ယဝ်ႉၵေႃႈ တေဢမ်ႇတၼ်းတွပ်ႇလႆႈၵူႈၵေႃႉ၊ ပေႃးဝႃႈတေၼင်ႈႁႂ်ႈလႆႈတွပ်ႇၶေႃႈၵႂၢမ်းဢူၺ်းၵေႃႉၶဝ်ၵူႈၵေႃႉၼႆ သမ်ႉဢမ်ႇလူဝ်ႇလႆႈႁဵတ်းၵၢၼ်သင်ဢေႃႈၶႃႈၼႃႇ၊ ၼင်ႈႁႂ်ႈတွပ်ႇမဵဝ်းလဵဝ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇလမ်ႇလွင်ႈတႄႉတႄႉၼႆၵေႃႈ ဢမ်ႇတွပ်ႇၼၼ်ႉၶႃႈၼေႃႈ။ ၵေႃႈၶႂၢင်းပၼ်ဢိတ်းၶႃႈ။ ပေႃးတဵၵ်းႁူဝ်မႄႈမိုဝ်းၼႆၵေႃႈ လႆႈဝႃႈႁပ်ႉႁူႉယဝ်ႉၼႆၶႃႈဢေႃႈ။ ဢူဝ်ႇၶေႇ ယဝ်ႉၵေႃႈ လိုၵ်ႉၵေႃႈလိုၵ်ႉဢေႃႈၶႃႈ။ ပေႃးၸိူင်ႉၼၼ် ႁဝ်းတေမွၼ်းမွၼ်းၵၼ်ယဝ်ႉၶႃႈၼေႃႈ။ ၸင်ႇၶိုၼ်းထူပ်းၵၼ်မႂ်ႇ တွၼ်ႈတေမႃးလိူၵ်ႈဝႆႉ ဢပုမ်ႇၼၢင်းဢီႈသႅင်ၵေႃႇၶႃႈၼႃႇ။ ၵူၺ်းၵႃႈ တေပဵၼ်မိူဝ်ႈလႂ်ၼႆ ဢမ်ႇပႆႇႁူႉၶႃႈ။ မီးယဝ်ႉၶႃႈ ပပ်ႉၵေႃႈ ယူႇဝႆႉတီႈၼႂ်းပပ်ႉပုမ်ႇၵဝ်ႇတႆးမိူဝ်ႈၵွၼ်ႇ လုင်းတၢင်းၵေးတႅမ်ႈဝႆႉႁေလႄႈ ပီႈၸၢႆးထုၼ်းလႃႉ ၸၼ်ႁၢင်ႈဝႆႉၼႆၶႃႈဢေႃႈ။ ၼၢင်းယေႇသႅင်ၵေႃႇၼႆၶႃႈၼႃႇ တွၼ်ႈတေမႃးၶႃႈ။ ၵူၺ်းၵႃႈ တေတၼ်းမႃးၶႆႈၼႄၵၼ်ဝၼ်းလႂ်တႄႉ ဢမ်ႇပႆႇႁူႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းဝူင်ႈ 3-4 ဝၼ်းၼႆႉ လိူၼ် 5 မႂ်ႇၼႆႉ လႅပ်ႈတေလႆႈမိူဝ်းပွႆးသၢင်ႇလွင်း တီႈဝဵင်းလၢႆးၶႃႈ။ သင်ၸိူဝ်ႉဝႃႈ မီးလႅင်းၾူင်းၶႅမ်ႉၼႆၵေႃႈ တေပေႃႉလၢႆႉပၼ်ဢူၺ်းၵေႃႉၶဝ်လႆႈႁၼ်။ ၵူၺ်းၵႃႈ ပေႃးဝႃႈလႅင်းမၼ်းၶႅမ်ႉၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼႃႇၼေႃႈ။ ဢူဝ်ႇၶေႇ မွၼ်းမွၼ်းၶႃႈ ၼွၼ်းလပ်းၾၼ်လီၶႃႈၼႃႇ။ ယႃႇၸႂ်လဵၵ်ႉ ယႃႇၸႂ်တူၵ်း ပၼ်ႁႅင်းၸႂ်ၵူႈၵေႃႉၶႃႈ။ ပၢႆႉပၢႆး ၵုတ်ႉၼၢႆႉၶႃႈ။